မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တင်ႈတႄႇပီ 2020 မႃး တေႃႇထိုင်ယၢမ်းလဵဝ် ယွၼ်ႉတၢင်းပဵၼ်ၶူဝ်ႇဝိတ်ႉ-19 ယွၼ်ႉသိုၵ်းယိုတ်းမိူင်း ဝၢၼ်ႈမိူင်းသုၵ်ႉယုင်ႈလႄႈ ၵူၼ်းၼုမ်ႇဢိၵ်ႇလုၵ်ႈႁဵၼ်းၼႂ်းမိူင်း ၼပ်ႉႁူဝ်မိုၼ်ႇႁူဝ်သႅၼ် လႆႈၶၢတ်ႇၵၢၼ်ႁဵၼ်းတင်းၼမ်။ ယၢမ်းလဵဝ် ၾၢႆႇၶွင်ႇသီႇသိုၵ်းမၢၼ်ႈ ပိုတ်ႇပၼ်ၶိုၼ်းႁူင်းႁဵၼ်းသေတႃႉ ယွၼ်ႉဝၢၼ်ႈမိူင်းသုၵ်ႉယုင်ႈလႄႈ ၵူၼ်းမိူင်းၸိူဝ်းဢမ်ႇၵႂႃႇၶိုၼ်ႈႁဵၼ်းၵေႃႈ မီးတင်းၼမ်။ ၵဵဝ်ႇလူၺ်ႈလွင်ႈၼႆႉ သင်ၶၸဝ်ႈလႄႈ ၽူႈတူင်ႉၼိုင်ၵၢၼ်လိၵ်ႈလၢႆးပၢႆးပိင်ႇၺႃႇၶဝ် ႁၼ်ထိုင်ၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈတွင်ႈထၢမ်ဝႆႉၶႃႈဢေႃႈ။ ၵၢၼ်ႁဵၼ်းၼႆႉတႄႉၵေႃႈ ဝၢၼ်ႈမိူင်းလိမ်ႇၼႆႉ ႁဝ်းၶိုၼ်းတေလႆႈႁဵၼ်းယဝ်ႉ ၵူၺ်းဢမ်ႇၸႂ်ႈဝႃႈ ၵၢၼ်ႁဵၼ်းၼႂ်းလိၵ်ႈမဵဝ်းလဵဝ်ၶႃႈၼႃႇ။ ႁဵတ်းႁိုဝ်လႃႇၼႆၵေႃႈ တူၺ်းငဝ်းလၢႆးမၼ်းႁေ ဢဝ်တႃသေႁဵၼ်းၼႄႇ ဢဝ်ႁူသေထွမ်ႇသေႁဵၼ်းၼႄႇ ၼၼ်ႉၵေႃႈ ႁဝ်းတေႁဵၼ်းၼႂ်းပပ်ႉၼႄႇ ၸႃႉၵႂႃႇၸိူင်ႉၼၼ်ၼႃႇ။ ႁႂ်ႈၶဝ်မေႃယူႇသဝ်းၸွမ်းၵၼ် ႁႂ်ႈၶဝ်မေႃႁဵတ်းၵၢၼ်ႁူမ်ႈသၢင်ႈၼႄႇ ယဝ်ႉၵေႃႈ တေဢဝ်ၵၢၼ်ၽုၵ်ႇၵၢၼ်သွမ်ႈၸိူင်ႉၼၼ်ၼႃႇၼေႃႈ။ ပၢႆးႁူႉပၢႆးႁၼ် ယဝ်ႉၵေႃႈ ႁႂ်ႈတူၺ်းၶၢဝ်ႇတူၺ်းဝၢင်းၸိူင်ႉၼႆ ၸဝ်ႈၶဝ်ႁူႉမႃးၵေႃႈ မႃးၸႅၵ်ႇပၼ်ၶဝ်ႁေ တေမႃးၵၢၼ် လီလီၸႃႉၸႃႉ လွင်ႈဢၼ်ထိုင်လီႁူႉမၼ်းၸိူင်ႉၼၼ်ၶႃႈၼႃႇ။ ပေႃးဝႃႈႁဝ်း ငဝ်းလၢႆးပဵၼ်ယူႇၸိူင်ႉၼႆၼႆၵေႃႈ မႆႈၸႂ်ၼႆ ႁင်းၽႂ်ႁင်းမၼ်း ပွင်ႇၸႂ်ယူႇၼေႃႈ။ ဢၼ်ၼၼ်ႉၼႆ ပႆႇပွႆႇၵေႃႈ ႁဝ်းဝႃႈယူႇတီႈႁိူၼ်းႁဝ်းႁေ ၽိုၵ်းၽွၼ်ႉပၢၼ် မိူၼ်ၼင်ႇပီႈၼၢင်းမီး ပီႈဢၢႆႈမီးၼေႃႈ ၼၼ်ႉၵေႃႈၼႆ ႁႂ်ႈသူၼ်ၸႂ်ပၼ်ၼွင်ႉႁဝ်းႁေ ၽိုၵ်းၽွၼ်ႉပၼ်တီႈႁိူၼ်း ပၢႆးပိင်ႇၺႃႇ ၵၢၼ်တီႈႁဵၼ်း တီႈႁိူၼ်းႁိုဝ် တီႈပိူၼ်ႈႁိုဝ်ၼႆ ဢိတ်းဢွတ်းၼၼ်ႉၼႃႇၼေႃႈ ႁႂ်ႈတိုၵ်းသွၼ်းပၼ် ႁႂ်ႈပွႆႇပၼ်ၸိူင်ႉၼၼ်ၼႆ။ တီႈဢၼ်ပဵၼ်လႆႈၼႆႉ ၵူၼ်းၼုမ်ႇၼႆႉ ယႃႇပေယူႇလၢႆ လူဝ်ႇၵႂႃႇႁဵတ်းၵၢၼ်ၸွႆႈၵူၼ်းမိူင်း ၼင်ႇမၼ်းႁူႉၼၼ်ႉ လူဝ်ႇႁဵတ်းၸွႆႈၵၢၼ်ၵူၼ်းမိူင်း။ ၶဝ် တၢင်းႁူႉၶဝ်တင်းၵူၼ်းမိူင်းၼႆႉ ယႃႇပေႁႂ်ႈၶၢတ်ႇၵၼ်ၼၼ်ႉ လူဝ်ႇၵွင်ႉၵၢႆႇ။ ပေႃးမီးမႃးၸိူင်ႉၼၼ်ၼႆ ၶၢဝ်းယၢမ်းၼႆႉ ဢမ်ႇသုမ်းလၢႆဢႃႈ တေပဵၼ်ၽွၼ်းလီမႃးလႄႈ တေလီတႃႇၵူၼ်းၼုမ်ႇဢႃႈ။ ၵွပ်ႈၼႆ ၵူၼ်းၼုမ်ႇမိူဝ်ႈလဵဝ်ၼႆႉ လိုၼ်းသုတ်းမႃး ပေႃးဢမ်ႇမီးၸိူင်ႉၼၼ်ၵေႃႈ လူဝ်ႇႁႃပပ်ႉလိၵ်ႈပပ်ႉလၢႆးလီလီႁေတူၺ်းဢႃႈ။ လူဝ်ႇၵႂႃႇတီႈဢၼ်မီးဢိၼ်ႇထႃႇၼႅတ်ႉႁေ ႁႃဢိၼ်ႇထႃႇၼႅတ်ႉႁေတူၺ်း ဢၼ်ႁဝ်းၶႂ်ႈႁူႉ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။